ၼႂ်းပႃႇထိူၼ်ႇတီႈၼိုင်ႈ မီးပၢင်တၢႆးတူဝ်ၼိုင်ႈ ယူႇဝႆႉလႄႈ တင်းဝၼ်းမၼ်းဢမ်ႇႁဵတ်းသင် ၵျွၵ်းၵႂႃႇၵျွၵ်းမႃးယူႇတိၵ်းတိၵ်းသေ မၼ်းၵႆႉလၢတ်ႈဝႃႈ မၼ်းပဵၼ်ပၢင်တၢႆးတီႈၵႅတ်ႇၶႅၼ်ႇလႄႈ ဢႅၼ်ႇဝႆးသေပိူၼ်ႈ ဢမ်ႇမီးၽႂ်မႃးၶေႉၶဵင်ႇတင်းမၼ်းလႆႈ။ ႁဝ်းပဵၼ်သတ်းတီႈဢႅၼ်ႇဝႆးသေပိူၼ်ႈၼႂ်းပႃႇၼႆႉဢိူဝ်ႈ၊ ၸွင်ႇမီးၽႂ်ၶႂ်ႈမႃးၶေႉၶဵင်ႇၸွမ်းႁဝ်းႁိုဝ်။ မၼ်းသမ်ႉလႅၼ်ႈလႆႈဝႆးတႄႉတႄႉဢိူဝ်ႈ ၵွပ်ႈပိူဝ်ႈမၼ်းတူဝ်လဵၵ်ႉ။ သတ်းမၢင်တူဝ်တႄႉ ဢမ်ႇၵျိူၵ်ႈတီႈမၼ်းထၢင်ႇယႂ်ႇတူဝ်ပူၼ်ႉတီႈၼႃႇလႄႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ဢဝ်ပေႉမၼ်းဢမ်ႇလႆႈၼႆယဝ်ႉ။ ၸႂ်ႈဢိူဝ်ႈ ႁဝ်းပေႉထႅင်ႈယဝ်ႉ။ ၵွပ်ႈသင်ၼႆႁႃႉ။ ၵွပ်ႈပိူဝ်ႈႁဝ်းလႅၼ်ႈဝႆးၼၼ်ႉၼႃႇ။ မၼ်းလႆႈၵႂႃႇတီႈလႂ်ၵေႃႈ မၼ်းတေလၢတ်ႈဝႃႈ မၼ်းပဵၼ်သတ်းတီႈလႅၼ်ႈဝႆးသေပိူၼ်ႈၼႆယဝ်ႉ၊ ဢမ်ႇမီးၽႂ်လႅၼ်ႈပူၼ်ႉမၼ်းလႆႈၼႆဢိူဝ်ႈ။ မၼ်းလႅၼ်ႈဝႆးသေပိူၼ်ႈတႄႉၸႂ်ႈယူႇ ၵူၺ်းၼႃႇ မၼ်းမႃးထၢင်ႇလဵၵ်ႉပိူၼ်ႈႁႅင်းၼႃႇပူၼ်ႉလႄႈ မၼ်းဢမ်ႇလီထွမ်ႇဢိူဝ်ႈ မႄႈၼႆႉ။ ၵႂၢမ်းလၢတ်ႈၸိူဝ်းၼႆႉ ၼႂ်းပႃႇၼၼ်ႉၵေႃႈ လႆႈၵႂႃႇၶဝ်ႈထိုင်ႁူတဝ်ႇတူဝ်ၼိုင်ႈ။ တဝ်ႇၼၼ်ႉပႆထိုင်တႄႉတႄႉယဝ်ႉ၊ မၼ်းၸႂ်ႉၶၢဝ်းယၢမ်း 1 ဝၼ်းဢိူဝ်ႈ တႃႇတေၵႂႃႇထိုင်ယိူင်းမၢႆ၊ ၵူၺ်းၵႃႈ ပၢင်တၢႆးတႄႉ ၸႂ်ႉၶၢဝ်းယၢမ်း 1 မိၼိတ်ႉၵူၺ်း။ တဝ်ႇၵေႃႈ လႆႈၵႂႃႇႁႃသတ်းတၢင်ႇတူဝ်သေ လၢတ်ႈဝႃႈ မၼ်းၶႂ်ႈၶေႉၶဵင်ႇတင်းပၢင်တၢႆးၼႆဢိူဝ်ႈ။ ၶႂ်ႈလႅၼ်ႈၶေႉတင်းမၼ်းၼႆႁႃႉ။ သတ်းဢၼ်ဢႅၼ်ႇဝႆးသေပိူၼ်ႈၼႂ်းလူၵ်ႈၵေႃႈ ယင်းဢမ်ႇဢဝ်ပေႉမၼ်းလႆႈဢိူဝ်ႈ၊ သူသမ်ႉတေပေႉမၼ်းလႆႈၸိူင်ႉႁိုဝ်။ လွင်ႈၼၼ်ႉ ႁဝ်းတေႁဵတ်းၼႄသူၵူၺ်း။ ဝၢႆးသေၼၼ်ႉ တဝ်ႇၵေႃႈ လႆႈပႆၵႂႃႇႁႃပၢင်တၢႆး။ မႂ်ႇသုင် ၸဝ်ႈပၢင်တၢႆး၊ ႁဝ်းသွၵ်ႈႁႃသူမႃးတင်းၼၢၼ်းယဝ်ႉ။ ပၢင်တၢႆးၶိုၼ်းထၢမ်တဝ်ႇ။ သူသမ်ႉသွၵ်ႈႁႃႁဝ်းႁဵတ်းသင်လႃႇ။ ၶႃႈႁဝ်းလႆႈငိၼ်းမႃးဝႃႈ သူၸဝ်ႈပဵၼ်သတ်းဢၼ်ဢႅၼ်ႇဝႆးသေပိူၼ်ႈၼႂ်းပႃႇထိူၼ်ႇၼႆႉ။ ၼၼ်ႉပဵၼ်လွင်ႈဢၼ်သူဝူၼ်ႉဢဝ်ၵူၺ်း။ ႁႂ်ႈႁဝ်းပေႃးမၼ်ႈၸႂ်ၼၼ်ႉ ႁဝ်းမႃးလႅၼ်ႈၶေႉၵၼ်တူၺ်းၼေႃႈ။ တေလႆႈႁူႉဝႃႈ ၽႂ်ဝႆးသေၽႂ်။ မိူဝ်ႈဢၼ်တဝ်ႇလၢတ်ႈယဝ်ႉၵႂႃႇယဝ်ႉၼၼ်ႉ ပၢင်တၢႆးၵေႃႈ လႆႈၶူဝ်သႂ်ႇမၼ်းသေ သတ်းဢၼ်ယူႇၼႂ်းပႃႇၸိူဝ်းၼၼ်ႉၵေႃႈ လႆႈငိၼ်းသဵင်မၼ်းဢိူဝ်ႈ။ တေလႅၼ်ႈၶေႉၵၼ်တင်းႁဝ်းလႆႈၼႃႇ။ မႃးပႅတ်ႈၵၼ်လဵၼ်ႈႁႃႉၼႆႉ။ သူဢမ်ႇလႅၼ်ႈပူၼ်ႉႁဝ်းလႆႈလေႃႇ၊ တေႃႇသူတေယၢင်ႈၵူၺ်းၵေႃႈ ႁဝ်းပေႃးၵႂႃႇထိုင်ယိူင်းမၢႆယဝ်ႉဢိူဝ်ႈ။ ပေႃးႁဝ်းပႆႇၶေႉၶဵင်ႇတူၺ်း ႁဝ်းၵေႃႈပႆႇႁူႉလေႃႇ ၸွင်ႇၸႂ်ႈႁိုဝ်။ လႆႈဢိူဝ်ႈ၊ ႁၢင်ႈႁႅၼ်းတူဝ်သူဝႆႉလီလီလႄႈ၊ မိူဝ်ႈၽုၵ်ႈၵၢင်ၼႂ်ၸဝ်ႉ ႁဝ်းမႃးလႅၼ်ႈၶေႉၵၼ်။ မိူဝ်ႈတဝ်ႇပူၼ်ႉၵႂႃႇၼၼ်ႉ ပၢင်တၢႆးၵေႃႈ လႆႈၶိုၼ်းၶူဝ်သႂ်ႇမၼ်းထႅင်ႈၼႆယဝ်ႉ။ ထိုင်မႃးထႅင်ႈၸဝ်ႉဝၼ်းမႂ်ႇ သတ်းတင်းလၢႆၵေႃႈ လႆႈဢွၼ်ၵၼ်မႃးတီႈပၢင်ၶေႉၶဵင်ႇ ဢၼ်တေၶေႉၶဵင်ႇၼၼ်ႉယဝ်ႉ။ ၸဝ်ႈတဝ်ႇၵေႃႈ ယုမ်ႉဝႆႉယူႇယဝ်ႉ။ လၢတ်ႈၼႄႁဝ်းၽွင်ႈလူး၊ သူတေဢဝ်ပေႉပၢင်တၢႆးလႆႈၸိူင်ႉႁိုဝ်။ ပေႃးမၼ်းၶီႈႁွၼ်လူမ်းလူင် မိူၼ်ဢၼ်သူလၢတ်ႈႁဝ်းၼၼ်ႉတႄႉ ပၢင်ၶေႉၶဵင်ႇဢၼ်ၼႆႉ မၼ်းတေဢမ်ႇယၢပ်ႇလေႃႇ။ ပႂ်ႉတူၺ်းဢဝ်ၵူၺ်းလႃႈ။ ဝၢႆးၼၼ်ႉဢမ်ႇႁိုင် ပၢင်တၢႆးၵေႃႈ လႆႈၵျွၵ်းၼိၵ်းၵျွၵ်းႁွင်လူင်မႃးယဝ်ႉ။ ၼႂ်းမိုဝ်းမၼ်းသမ်ႉ ယိပ်းႁူဝ်လႅင်မႃးသေ။ မႃး မႃး မႃးၶေႉၶဵင်ႇၵၼ်ႁႂ်ႈယဝ်ႉယဝ်ႉသေ ႁဝ်းဢမ်ႇပႆႇလႆႈၵိၼ်တၢင်းၵိၼ်ၸဝ်ႉၵွၼ်ႇဢိူဝ်ႈၼႆႉ။ မိူဝ်ႈလႆႈႁၢင်ႈႁႅၼ်းတူဝ်ပွၵ်ႈလိုၼ်းသုတ်း ၶဝ်ၵေႃႈလႆႈၵႂႃႇယဵပ်ႇဝႆႉတီႈသဵၼ်ႈမၢႆဢၼ်ႁဵတ်းဝႆႉၼၼ်ႉ။ ပေႃးၽႂ်လႅၼ်ႈၵႂႃႇထိုင်တီႈၸိူၵ်ႈလႅင်လႅင် တၢင်းၵူၼ်ႈႁူၺ်ႈၼၼ်ႉ ဢွၼ်တၢင်းၵေႃႈ ၵေႃႉၼၼ်ႉပဵၼ်ၵူၼ်းပေႉယဝ်ႉ။ မိူဝ်ႈၼပ်ႉ ၼိုင်ႈ သွင် သၢမ် ပၢင်တၢႆးၵေႃႈ ဝႅၼ်ႇၵျွၵ်းဢွၵ်ႇၵႂႃႇ ပူႇတၢၼ်ႇၶိူင်ႈမိၼ်ယဝ်ႉဢိူဝ်ႈ။ ပၢင်တၢႆးလႅၼ်ႈဝႆးၼႃႇလႄႈ တဝ်ႇသမ်ႉပေႃးဢမ်ႇႁၼ်ၵူၼ်ႈမၼ်းယဝ်ႉဢိူဝ်ႈ။ သတ်းၸိူဝ်းဢၼ်မႃးတူၺ်းပၢင်ၶေႉၶဵင်ႇၼၼ်ႉၵေႃႈ ဝူၼ်ႉဝႃႈ ပဵၼ်ႁိုဝ်ၵေႃႈ တဝ်ႇတိုၼ်းသုမ်းယဝ်ႉၼႆဢိူဝ်ႈ။ ဝၢႆးသေလႅၼ်ႈၵႂႃႇလႆႈၶိုင်ႈတၢင်းယဝ်ႉ ပၢင်တၢႆးၵေႃႈ လႆႈၸုၵ်းသေ ဝၢႆႇတူၺ်းတၢင်းလင် ၵူၺ်းၼႃႇ ဢမ်ႇႁၼ်သင်လႄႈ။ တူၺ်းလွင်ႈတၢင်းမၼ်းယဝ်ႉ ၸဝ်ႈတဝ်ႇၼႆႉ ၶိုၼ်းၼႆႉၵေႃႈ မၼ်းဢမ်ႇၵႂႃႇထိုင်ယိူင်းမၢႆလႆႈလေႃႇ။ ႁဝ်းမၼ်းၼင်ႈၵိၼ်ႁူဝ်လႅင်ႁႂ်ႈမူတ်းသေၵႂႃႇ။ မိူဝ်ႈပၢင်တၢႆးၵိၼ်ႁူဝ်လႅင်ယဝ်ႉယဝ်ႉၼၼ်ႉ မၼ်းလႆႈတူၺ်းၵႂႃႇတီႈၵၢင်တၢင်းသေ ႁၼ်တဝ်ႇတိုၵ်ႉပႆမႃးယူႇ။ မၼ်းၵေႃႈလႆႈလုၵ်ႉၸုၵ်းသေ ယုမ်ႉယုမ်ႉယဝ်ႉ ဢႅၼ်ႇၵႂႃႇထႅင်ႈ။ ထႅင်ႈဢိတ်းၼိုင်ႈၵူၺ်း ပၢင်တၢႆးတေၵႂႃႇထိုင်ယိူင်းမၢႆယဝ်ႉဢိူဝ်ႈ။ ႁဝ်းၵႆႉငဝ်ၼွၼ်းၼႃႇ ဝၢႆးသေႁဝ်းၵိၼ်တၢင်းၵိၼ်ၸဝ်ႉယဝ်ႉယဝ်ႉၼႆႉ။ ႁဝ်းၼင်ႈဢိင်တႂ်ႈတူၼ်ႈမႆႉၼႆႉသေ ၵမ်းၼိုင်ႈၵွၼ်ႇၵႂႃႇ။ မၼ်းဝူၼ်ႉဝႃႈ ပဵၼ်ႁိုဝ်ၵေႃႈ မၼ်းတိုၼ်းပဵၼ်ၽၢႆႇပေႉၼႆလႄႈ မၼ်းၸင်ႇလႆႈလပ်းလၢၼ်ႇၵႂႃႇ။ တဝ်ႇၵေႃႈ ပႆမႃးလွႆးလွႆးတိၵ်းတိၵ်း ဢမ်ႇလိုဝ်ႈၼႆယဝ်ႉ။ ယဝ်ႉၵေႃႈ မီးယိူင်းဢၢၼ်းဝႆႉယူႇဝႃႈ တိုၼ်းဢၢၼ်းပေႉႁႂ်ႈလႆႈ။ ၵမ်းလိုၼ်းသုတ်း တဝ်ႇၵေႃႈလႆႈမႃးထိုင်တီႈပၢင်တၢႆး။ မၼ်းႁၼ်ဝႃႈ ပၢင်တၢႆးတိုၵ်ႉၼွၼ်းလပ်းယူႇၼၼ်ႉ မၼ်းၵေႃႈလႆႈၵူမ်ႈၼႃႈၵူမ်ႈတႃသေ ပႆၵႂႃႇတိၵ်းတိၵ်း တိုၼ်းဢမ်ႇဢၢၼ်းၵိုတ်းလိုဝ်ႈၼႆယဝ်ႉ။ မိူဝ်ႈပၢင်တၢႆးတိုၼ်ႇၶိုၼ်ႈမႃးၼၼ်ႉ မၼ်းလႆႈတူၺ်းၵႂႃႇတီႈႁူဝ်တၢင်းၼၼ်ႉသေ ၵူၺ်းၵႃႈဢမ်ႇႁၼ်တဝ်ႇ။ တူၺ်းဢမ်ႇႁၼ်တဝ်ႇဢေႈ၊ ထၢင်ႇတႄႉမၼ်းဢမ်ႇၶႂ်ႈၶေႉၶဵင်ႇၸွမ်းႁဝ်းယဝ်ႉ။ ႁႃးႁႃးႁႃး ၶေႉၶဵင်ႇႁႂ်ႈမၼ်းယဝ်ႉယဝ်ႉၵႂႃႇသေၵႂႃႇ။ မိူဝ်ႈဢၼ်ပၢင်တၢႆးပႆၵႂႃႇလွႆးလွႆးၼၼ်ႉ မၼ်းလႆႈႁၼ်တဝ်ႇ ပူၼ်ႉမၼ်းၵႂႃႇယဝ်ႉလႄႈ ပေႃးတေထိုင်ယိူင်းမၢႆယဝ်ႉဢိူဝ်ႈ။ ပၢင်တၢႆးလႆႈၸႂ်ႉဢဵၼ်ၸႂ်ႉႁႅင်းတီႈဢၼ်မီးၼၼ်ႉလႄႈ လႅၼ်ႈလမ်းတဝ်ႇတႃႇတေပူၼ်ႉၼၼ်ႉ။ ၵူၺ်းၵႃႈ တဝ်ႇသမ်ႉပေႃးထိုင်တီႈယိူင်းမၢႆယဝ်ႉဢိူဝ်ႈ။ သတ်းၸိူဝ်းဢၼ်ပႂ်ႉယူႇတီႈယိူင်းမၢႆၼၼ်ႉ ဢွၼ်ၵၼ်ၸူမ်းသေ ယုၵ်ႉတဝ်ႇၶိုၼ်ႈလူင်းၶိုၼ်ႈလူင်းယူႇယဝ်ႉ။ ယၢမ်းလဵဝ် ပၢင်တၢႆးဢၼ်လွတ်ႈလႅတ်းသေပိူၼ်ႈၼၼ်ႉ လႆႈမႃးၸုၵ်းငဝ်ယူႇၵေႃႉလဵဝ်။ ၸဝ်ႈတဝ်ႇဢၼ်ပေႉလွင်ႈၶေႉၶဵင်ႇၼႆႉၵေႃႈ လႆႈပႆမႃးႁႃ။ ၸဝ်ႈပၢင်တၢႆး ႁဝ်းတေလၢတ်ႈၼႄသူ ဢၼ်လမ်ႇလွင်ႈၼႆႉ မၼ်းယူႇတီႈလွင်ႈၽဵင်ႇပဵင်းၵၼ်ဢိူဝ်ႈ။ မၼ်းဢမ်ႇၸႂ်ႈလွင်ႈထၢင်ႇယႂ်ႇတူဝ်ၸဝ်ႈၵဝ်ႇသေ ထၢင်ႇလဵၵ်ႉပိူၼ်ႈ ဢုပ်ႇႁွၼ်ႈလူမ်းလူင်ၸိူဝ်းၼၼ်ႉ။ ဢၼ်ႁဝ်းပေႉသူၼႆႉၵေႃႈ ဢမ်ႇၸႂ်ႈဝႃႈႁဝ်းလႅၼ်ႈဝႆးသေပိူၼ်ႈ၊ ပဵၼ်တၢင်းယိူင်းဢၢၼ်းလႄႈ ပဵၼ်တၢင်းၶတ်းၸႂ်ႁဝ်းၵူၺ်းဢိူဝ်ႈ။ တေဢဝ်ၼႆႉၵႂႃႇ ႁဝ်းတေဢမ်ႇထၢင်ႇယႂ်ႇတူဝ်ၸဝ်ႈၵဝ်ႇထႅင်ႈယဝ်ႉ။ ပေႃးၼၼ် ႁဝ်းတေၵႂႃႇၵွၼ်ႇယဝ်ႉ၊ တၢင်းမိူဝ်းၶိုၼ်းႁဝ်းၼၼ်ႉ လူဝ်ႇလႆႈပႆၵႂႃႇထႅင်ႈၵႆၵႆယဝ်ႉဢိူဝ်ႈ။ တဝ်ႇၵေႃႈလႆႈသိုပ်ႇၶၢဝ်းတၢင်းသေ ပၢင်တၢႆးတႄႉ လႆႈႁူႉဝႃႈ ဢၼ်လႂ်ထုၵ်ႇလီႁဵတ်း ဢၼ်လႂ်ဢမ်ႇထုၵ်ႇလီႁဵတ်းၼၼ်ႉ။ ဝၢႆးသေၼၼ်ႉမႃး မၼ်းဢမ်ႇႁတ်းတႃႉၽႂ်လႂ် မႃးၶေႉၶဵင်ႇတင်းမၼ်းထႅင်ႈယဝ်ႉ။ ဢပုမ်ႇႁူဝ်ၼႆႉ သွၼ်ႁႂ်ႈႁူႉဝႃႈ ၵူႈၵေႃႉၵူႈၵူၼ်း မီးလွင်ႈၽဵင်ႇပဵင်းၵၼ်တင်းသဵင်ႈ၊ ယႃႇပေထၢင်ႇလဵၵ်ႉပိူၼ်ႈၼႃႇလႄႈ ယႃႇပေယွင်ႈဢၢမ်းတူဝ်ၸဝ်ႈၵဝ်ႇ ဢုပ်ႇလူၼ်ႉပူၼ်ႉလိူဝ်ၼႃႇႁႅင်း။ မႂ်ႇသုင်ၶႃႈ သုတ်းယဝ်ႉၶႃႈဢေႃႈ။